ဢမ်ႇဝႃႈသတ်း ဢမ်ႇဝႃႈၵူၼ်း ၶိတ်ႉသင် လႆႈသွႆသင် ၵျိူၵ်ႈသင် တၢႆၵွပ်ႈၼၼ်ႉၶႃႈၼေႃႈ။ မိူၼ်ၸိူင်ႉၼင်ႇ လဝ်ႉတႃႇသႅၼ်လီႇ ၽူႈၵေႃႉဢၼ်ၸမ်ၸႂ်မိုတ်ႈၵိုဝ်း ပေႃးၵဵဝ်ႇၵပ်းလွင်ႈၵႃႉယႃႈမဝ်းၵမ်ၼႆ မၼ်းပဵၼ်မိုဝ်းၶႂႃၸဝ်ႈၶုၼ်သႃႇၼႆၶႃႈၼႃႇ။ လႄႈ မိူဝ်ႈလၢႆဝၼ်းပူၼ်ႉမႃးၼႆႉၼႆ ယူႇတီႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းထႆးၶဝ် လႆႈပွႆႇတူဝ်မၼ်းၸၢႆးဢွၵ်ႇယဝ်ႉၶႃႈၼေႃႈ။ လဝ်ႉတႃႇသႅၼ်လီႇၼႆႉၼႆ မိူဝ်ႈၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ် တေၺွပ်းတူဝ်မၼ်းၸၢႆးလႆႈၼႆႉၼႆ ဢဝ်ၼူမ်းယွၵ်ႇသေ ၸင်ႇၺွပ်းလႆႈၼႆၶႃႈၼေႃႈ။ လႄႈ လွင်ႈတၢင်းၶၢဝ်ႇၼႆႉသေဢမ်ႇၵႃး ထႅင်ႈလွင်ႈၼိုင်ႈတၢင်းၼိုင်ႈၵေႃႈ ႁဝ်းၶႃႈမႃးလဝ်ႈလၢတ်ႈ ၵဵဝ်ႇၵပ်းလွင်ႈ ပိုၼ်းလဝ်ႉတႃႇသႅၼ်လီႇၼႆႉ ၵႅပ်ႉဢွၼ်ႇဢိတ်းၼိုင်ႈၶႃႈၼေႃႈ။ လႄႈ မိူဝ်ႈၼႆႉၵေႃႈ ထိုင်မႃးဝၼ်းထီႉ 17 ၼႂ်းလိူၼ်ဢေႃးၵၢတ်ႉ ဢမ်ႇၼၼ် ၼႂ်းလိူၼ်ထူၼ်ႈ 8 ပီ 2026 ၶႃႈၼေႃႈ။ ယုမ်ႇယမ်ဝႃႈ ပီႈၼွင်ႉတႆးၵေႃႉတႆးသဵဝ်ႈၶဝ် ၸိူဝ်းဢၼ်တူၺ်းၸွမ်းၶၢဝ်ႇငၢဝ်း တီႈၼႂ်းမိူင်းထႆးၼႆႉ တေႁၼ်ၵၼ်ၽႂ်မၼ်းယူႇ။ မိူဝ်ႈၼႂ်းဝၼ်းထီႉ 14 ၼႂ်း 8 လိူၼ် လိူၼ်ဢေႃးၵၢတ်ႉ ပီ 2026 ပူၼ်ႉမႃးၼႆႉၶႃႈၼေႃႈ ယူႇတီႈၸဝ်ႈၼႃႈတီႈထႆးၶဝ် လႆႈပွႆႇတူဝ်လဝ်ႉတႃႇသႅၼ်လီႇၼႆႉ ပေႃႈၵႃႉယႃႈမဝ်းၵမ် မိုဝ်းၶႂႃၸဝ်ႈၶုၼ်သႃႇ မိူဝ်ႈၽွင်းၼၼ်ႉၶႃႈၼေႃႈ။ မိူဝ်ႈၼႂ်းဝၼ်းထီႉ 14 ၼႂ်းလိူၼ်ဢွၵ်ႇထူဝ်ႇပႃႇ ပီ 2016 ၼၼ်ႉၼႆႉ မၼ်းၸၢႆးလႆႈထုၵ်ႇၺႃးၵုမ်းၶင်တူဝ်ၼၼ်ႉၶႃႈၼႃႇ လႆႈထုၵ်ႇၺႃးၺွပ်းမိူဝ်ႈၼၼ်ႉ။ လဝ်ႉတႃႇသႅၼ်လီႇၼႆႉၼႆႉ ယူႇတီႈၸဝ်ႈၼႃႈတီႈထႆးၵေႃႉၼိုင်ႈၶႃႈၼေႃႈ ၵေႃႉဢၼ်ၺွပ်း လဝ်ႉတႃႇသႅၼ်လီႇၼႆႉ ဢွၵ်ႇမႃးလၢတ်ႈၶိုၼ်းၼၼ်ႉၶႃႈၼေႃႈ။ တႄႉၵေႃႈ ဢသၢၵ်ႈဢႃႇယု ၼႂ်းၼႃႈတီႈပုၼ်ႈၽွၼ်းမၼ်းၸၢႆးမူတ်းယဝ်ႉ ၵေႃႈမၼ်းၶိုၼ်းမႃးလဝ်ႈလၢတ်ႈၶိုၼ်းၼၼ်ႉၶႃႈၼႃႇ။ မိူဝ်ႈၽွင်းၼၼ်ႉၼႆႉ မၼ်းဝႃႈၼေႃႈ ၺွပ်းယၢပ်ႇတႄႉတႄႉဝႃႈဝႃႈၼႆၶႃႈၼေႃႈ။ ၸဝ်ႈၼႃႈတီႈၵေႃႉၼႆႉၼႆႉ မၼ်းလႆႈၵႂႃႇၸၢင်ႈၼၢင်းယိင်းၵေႃႉၼိုင်ႈ ဢၼ်ၶၢႆၵႃႇၾီႇၼႆၶႃႈၼႃႇ ၸၢင်ႈ 500,000 ဝၢတ်ႇ တႃႇတေၵႂႃႇလၢတ်ႈတေႃႇ တႃႇတေၵႂႃႇၵဝ်း တီႈလဝ်ႉတႃႇသႅၼ်လီႇၼႆႉ။ ၼၢင်းယိင်းၼၢင်းသၢဝ်ၵေႃႉၶၢႆၵႃႇၾီႇၵေႃႉၼႆႉသမ်ႉၼႆႉ ၼႃႈဢူၵ်းမၼ်းတေယႂ်ႇ လႄႈ ၼူမ်းမၼ်းၵေႃႈတေယႂ်ႇၼႆၶႃႈၼေႃႈ။ လဝ်ႉတႃႇသႅၼ်လီႇၼႆႉ မိူဝ်ႈၽွင်းၼၼ်ႉ ဢႃႇယုဢသၢၵ်ႈမၼ်း တိုၵ်ႉမီး 70 ပၢႆယူႇသေတႃႉၵေႃႈ ယင်းတိုၵ်ႉပဵၼ်ထဝ်ႈႁူဝ်ငူးယူႇၼႆၼႃႇၶႃႈၼေႃႈ။ ဝႃႈၵႂၢမ်းသိုဝ်ႈသိုဝ်ႈၵေႃႈ ယင်းတိုၵ်ႉၽႄႉယူႇ။ ဢီႈၼႆႉၵေႃႈ ၵႂႃႇလၢတ်ႈတေႃႇမၼ်း လႄႈ ၵႂႃႇမိုတ်ႈၵိုဝ်းၸမ်ၸႂ်မၼ်းတႄႉတႄႉဝႃႈဝႃႈ။ ပေႃးဝႃႈမိုတ်ႈၵိုဝ်းၸမ်ၸႂ်ၵၼ် မၼ်းၸၢႆးၵေႃႈ ယုမ်ႇၸမ်တမ်းၸႂ်ဢီႈၼႆႉဢဝ်ၼႆၵေႃႈ ဢဝ်ယႃႈဢၢႆႉ 1 ၵီႇလူဝ်ႇ မႃးပၼ်ဢီႈၼႆႉ ပိူဝ်ႈတႃႇတေဢီႈၼႆႉ တေမီးလၢႆးလႆႈၼၼ်ႉၶႃႈၼေႃႈ။ လႄႈ ဢီႈၼႆႉၵေႃႈ ဢဝ်ယႃႈၼၼ်ႉမႃးပၼ်ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ်ဢေႃႈ။ ပေႃးဝႃႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် လႆႈယႃႈမဝ်းၵမ်ၼၼ်ႉယဝ်ႉ ၵႂႃႇၺွပ်းၵေႃႈလႆႈယူႇ။ ၵူၺ်းၵႃႈဝႃႈ ၶဝ်ဝႃႈမၼ်းဢေႇၼႃႇ ပူၼ်ႉတီႈပဵၼ်ပေႃႈၵႃႉယႃႈမဝ်းၵမ်လူင်ၼႆႉ ၶဝ်ဝႃႈလႆႈယႃႈဢၢႆႉ 1 ၵီႇလူဝ်ႇၵူၺ်းဢႃႈၼႆ ၶဝ်ပႆႇၺွပ်း ၶဝ်ဢွႆႇဝႆႉထႃႈလူးၵွၼ်ႇ။ ယဝ်ႉထိုင်မႃးလၢႆလၢႆလိူၼ်ၶႃႈၼေႃႈ ယူႇတီႈၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် လႆႈယွၵ်ႇလႅၼ်သေလႄႈၼႆႉ ႁႂ်ႈၵႂႃႇသူင်ႇ ယႃႈမဝ်းၵမ် ယႃႈဢၢႆႉထႅင်ႈ 10 ၵီႇလူဝ်ႇ မိူဝ်ႈၼၼ်ႉၼၼ်ႉၵွၼ်ႇၶႃႈၼေႃႈ။ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ၸင်ႇၵႂႃႇၺွပ်းလႆႈတူဝ်မၼ်းၸၢႆး။ မိူဝ်ႈတႄႇတႄႇမၼ်းတႄႉၵေႃႈ ငဝ်ႈငႃႇၸႃႇတိမၼ်း ဢၼ်ၸဝ်ႈၼႃႈတီႈၶဝ်လႆႈငိူၼ်ႈငမ်းမၼ်းတႄႉၵေႃႈ လႆႈတီႈဢီႈၼၢင်းၶၢႆၵႃႇၾီႇၼႆႉၼၼ်ႉၶႃႈၼေႃႈ။ သင်လႆႈတီႈၼႆႈတႄႉၵေႃႈ ၶူးယူႇလဝ်ႉတႃႇသႅၼ်လီႇၼႆႉ ၵႃႉယႃႈမဝ်းၵမ်သေတႃႉ ၵူၺ်းၵႃႈဝႃႈ ဢမ်ႇမီးလၵ်းထၢၼ်မၼ်းၼၼ်ႉၶႃႈၼႃႇ ၸင်ႇဢဝ် ၵမ်းၼႆႉသမ်ႉ ဢီႈၼႆႉမႃးပၼ်သၢႆငၢႆမၼ်းၼႆႉ လႆႈမိုတ်ႈၵိုဝ်းၸမ်ၸႂ်မၼ်းၼႆႉ ၸင်ႇၵွႆႈလႆႈငဝ်ႈႁၢၵ်ႈသၢၵ်ႈသေႇလၵ်းထၢၼ်မၼ်းၼႆႉ လႆႈဝႃႈယၢပ်ႇတႄႉတႄႉဝႃႈဝႃႈၼႆၶႃႈၼေႃႈ။ လႆႈသဵင်ႈငိုၼ်း ဢၼ်ႁူဝ်သႅၼ်မၼ်း တႃႇတေလႆႈလဝ်ႉတူဝ်လဝ်ႉတႃႇသႅၼ်လီႇၼႆႉၶႃႈၼႃႇ။ လဝ်ႉတႃႇသႅၼ်လီႇၼႆႉတႄႉၵေႃႈ ပဵၼ်ၽူႈဢၼ်ၵႃႉၶၢႆယႃႈမဝ်းၵမ် လႄႈ မီးတူဝ်ထူပ်းၵၢၼ်သိုၵ်း ၸွမ်းၸဝ်ႈၶုၼ်သႃႇ မိူဝ်ႈၽွင်းၼၼ်ႉၶႃႈၼေႃႈ။ လႆႈဝႃႈပဵၼ်ပေႃႈၵႃႉလၢႆးယႂ်ႇၵေႃႉၼိုင်ႈ။ တႄႉတႄႉၵေႃႈ ၸဝ်ႈၼႃႈတီႈၽူႈမီးပုၼ်ႈၽွၼ်းၶဝ် ယုမ်ႇယမ်ဝႃႈ မၼ်းၸၢႆးၼႆႉ ဢႃႇယုဢသၢၵ်ႈၵေႃႈ တေလႆႈမီး 85 ပီယဝ်ႉ။ ပေႃးဝႃႈဢွၵ်ႇၶွၵ်ႈမႃးယဝ်ႉၵေႃႈ တေဢမ်ႇႁဵတ်းၵၢၼ်ၸိူဝ်းၼႆႉၶိုၼ်းယဝ်ႉသေလႄႈၼႆ ပိူၼ်ႈၸင်ႇပွႆႇဢွၵ်ႇမႃး။ မိူဝ်ႈမၼ်းၸၢႆးတူၵ်းၶွၵ်ႈတႄႉၵေႃႈ ပိူၼ်ႈပၼ်တၢမ်ႇမၼ်း ၸဝ်ႈၼႃႈတီႈၶဝ်ပၼ်တၢမ်ႇမၼ်း တႃႇတူၵ်းၶွၵ်ႈတေႃႇၸူဝ်ႈဢသၢၵ်ႈ။ ၵူၺ်းၵႃႈဝႃႈ ဢိင်ၼိူဝ် ပွႆးဝၼ်းၵိူတ်ႇၶုၼ်ႁေႃၶမ်းလႄႈသင်ၼႆႉ ၵဵဝ်ႇၵပ်းလွင်ႈၼႂ်းႁၢင်ႈၼႂ်းႁေႃ ၸိူဝ်းၼႆႉၶႃႈၼေႃႈ လႆႈထုၵ်ႇလူတ်းယွမ်း ၶျေႃႉယွၼ်ႇပၼ်တၢင်းၽိတ်းမၼ်းၸၢႆး ႁူၵ်းပွၵ်ႈႁူၵ်းၵမ်းယဝ်ႉၼႆ။ ပွၵ်ႈၵမ်းၼႆႉတႄႉၵေႃႈ လႆႈဢွၵ်ႇၶွၵ်ႈမႃးၼၼ်ႉၶႃႈၼႃႇၼေႃႈ။ ၼွင်ႉတႆးၵေႃႉတႆးသဵဝ်ႈၶဝ် မီးတၢင်းႁၼ်ထိုင်ၸိူင်ႉၼႆၵေႃႈ ပၼ်လႆႈတၢင်းႁၼ်ထိုင်သေၸဝ်ႈဝႆႉ တၢင်းတႂ်ႈဝီႇတီႇဢူဝ်ႇၶွင်ၼႆႉလႆႈၶႃႈၼေႃႈ။ ၵဵဝ်ႇၵပ်းလွင်ႈလဝ်ႉတႃႇသႅၼ်လီႇၼႆႉ ၶႃႈတေမႃးလဝ်ႈလၢတ်ႈထႅင်ႈၵမ်းၼိုင်ႈၶႃႈၼေႃႈ။ ပေႃးပီႈၼွင်ႉတႆးၵေႃႉတႆးသဵဝ်ႈၶဝ် သူၼ်ၸႂ်ၼႆ ဢေႃႈၶႃႈ မႂ်ႇသုင်တင်းမူတ်းတင်းသဵင်ႈၶႃႈ။ ၵဵပ်းသိုပ်ႇပိုၼ်ၽႄႈ ၶႃႈႁဝ်း ယွတ်ႈဢိၼ်း။